ဢေႃႈၶႃႈ ပီႈၸၢႆးလႃႈသူၺ်ႇၼႆႉ လွင်ႈတၢင်းဢၼ်ၼွင်ႉၼူၼ်းၶမ်း မုင်ႈမွင်းသူးတွင်းပႂ်ႉ သဵၼ်ႈတၢင်းဢၼ်ပီႈတေမႃး ဝႃႈၼၼ်ၼႆႉ လၢတ်ႈဢွင်ႇမွၵ်ႇၼႄပီႈယဝ်ႉၼႆႉ ဝၢႆးဢၼ်ပီႈၽၢတ်ႇယၢၼ်ၼွင်ႉၵႂႃႇၼႆႉ ၸွင်ႇၼွင်ႉပႆႇပဵၼ်ၼႃႈႁူၼ်တႃႁိူၼ်းတႃယေး ၸွင်ႇၼွင်ႉပႆႇပဵၼ်မေးပိူၼ်ႈ ဢၼ်ဝႃႈၼၼ်ၼႆႉ ၼွင်ႉၵေႃႈလၢတ်ႈမွၵ်ႇပၼ်ပီႈတင်းသဵင်ႈတင်းမူတ်းယဝ်ႉၼႆႉ ပီႈဢိူၺ်း လွင်ႈတၢင်းႁၵ်ႉဢၼ်ပီႈ ဢၼ်တေလႆႈမုင်ႈမွင်းသူးတွင်း ယႃႇပေႁႂ်ႈႁဝ်းသွင်ၵေႃႉပီႈလႄႈၼွင်ႉ လႆႈၽၢတ်ႇလႆႈယၢၼ်ၵၼ်ထႅင်ႈၼၼ်ႉၼႆႉ ပီႈဢိူၺ်း ၼမ်ႉမေႃႇၼမ်ႉမီးဢၼ်ပီႈၶိုၼ်းလၢတ်ႈၼႄၼွင်ႉထႅင်ႈၶႃႈလႄႈၼႃႈ ပီႈၸၢႆးလႃႈသူၺ်ႇဢိူၺ်း။ ၼွင်ႉယိင်းဢိူၺ်းၼေႃႈ ပီႈၵေႃႈၸူမ်းတႄႉ ၽွင်ႈလႆႈမႃးႁူပ်ႉမႃးႁၼ်ၼွင်ႉယိင်းလႄႈ သမ်ႉပႆႇလႆႈပဵၼ်ၸူႉလီႁူမ်ႈႁဝ်း ပႆႇလႆႈသဝ်းႁူမ်ႈႁိူၼ်းႁူမ်ႈယေးၵၼ်သေတႃႉၼႆၵေႃႈ ၼွင်ႉယိူၼ်ႉၸႂ်ယူႇသီႇယၢဝ်းၶၢဝ်းႁိုင်မႃးသေလႄႈ မုင်ႈမွင်းပႂ်ႉထႃႈ သမ်ႉမႃးၼွင်ႉႁၼ်ၵေႃႉလႂ်ၽၢႆႇၼႃႈသေတႃႉၼႆၵေႃႈ ဢမ်ႇဝူၼ်ႉဝႃႈ ၶိုင်ဢၢင်ႈၵွၼ်ႇဢၢင်ႈတၵ်း ဢမ်ႇႁၵ်ႉတၢင်းႁၵ်ႉႁႃပီႈလႄႈၼွင်ႉၼၼ်ႉၼႆ ပီႈၵေႃႈယိၼ်းၸူမ်းၶွပ်ႈၸႂ် တီႈဢၼ်ၼွင်ႉမီးၼမ်ႉတႃ မဵတ်ႉတႃႇၸိုၼ်ႈသႂ်ဢၼ်သေလႄႈ မုင်ႈမွင်းပႂ်ႉထႃႈပီႈ တေႃႇပေႃးထိုင်မႃး ယၢမ်းလဵဝ်ၼႆႉၼႆႉ ၼွင်ႉယိင်းဢိူၺ်း ၶႅၼ်းတေႃႈယူႇတီႈပႂ်ႉထွမ်ႇပႂ်ႉငိၼ်းၶိုၼ်းၼႆၼႃႇ ၼွင်ႉဢိူၺ်း။ ဢေႃႈၶႃႈ မႃးၶႃႈလႄႈ ပီႈၸၢႆးလႃႈသူၺ်ႇ။ သင်ဝႃႈၼႆယဝ်ႉၼွင်ႉဢိူၺ်း ပေႃးဢၼ်ၼွင်ႉပီႈပဵၼ်ၼႆ တႄႉၸၢင်ႈတႄႉပဵၼ်သင် ဢလႃးလႃး ပေႃးဢၼ်ၼွင်ႉပီႈႁၢမ်းၺႃးပၢၼ်ဢွၼ် မိူဝ်ႈၵႆႈပီႈၶႃႈဝႃႈ တေပဵၼ်ပၢၼ်ၸွၼ် တူၵ်းလိုၼ်း ပီႈၸဝ်ႈထူပ်းသူယၢမ်းၶိုၼ်းၼႆႉ ႁဝ်းပီႈၸွမ်းၼႅၼ်ႈၼႃႇၼႃႇ လုၵ်ႈၵမ်ႇၽႃႇမိူင်းၸိုင်ႈတႆး ပေႃးႁၢင်ႈမိူၼ်ႁၢင်ႈၵတ်းယဵၼ် လုၵ်ႈၵမ်ႇၽႃႇမိူင်းၸိုင်ႈတႆး ၽႄႈမီးလွင်ႈတၢင်းၶႅၼ်ႇၼေႃႈ။ ႁဝ်းဝႃႈ ပီႈဝႃႈ ၶႃႈမႃးၼေႃႈ ပီႈပဵၼ်ႁိူၼ်းပဵၼ်တၢင်းမႃး ၼေႃႈ ၶဝ်ပီႈပေႃးလႆႈမိူဝ်း ၶဝ်ႁဵတ်းၸဝ်ႈလုၵ်ႈၸဝ်ႈၵႃး ၵူဝ်ၼွင်ႉလႆႈလိုမ်းပဵၼ်ႁဝ်းပဵၼ်ႁႃ ယူႇၼိူဝ်ႁွႆးၼိူဝ်ၵႂၢႆး။ ၼႆယဝ်ႉ ၶႃႈဝႃႈၼွင်ႉယိင်းပီႈၼေႃႈ ၵျွင်းဝႃႈၼွင်ႉဝႃႈလႃႈ ပီႈႁဵတ်းပဵၼ်သၢဝ်ၵႄႇ ဢမ်ႇတႃႇဢမ်ႇမႃးတႄႉ မဝ်ႇၵႄႇပီႈလႄႈ ၽုင်းပိူၼ်ႈသေတႃႉၼႆၵေႃႈ ၶမ်းၼွင်ႉၼူၼ်းပီႈသၢဝ် ယူႇသေလႄႈ လွမ်မွင်း။ ဢမ်ႇမႃးဢိူဝ်ႈ ႁဝ်းပီႈၼႆႉၵေႃႈ ႁၢမ်းလွတ်ႈမီးၵေႃႈ ပေႃးႁွင်ႈႁိူၼ်းႁွင်ႈယေး ၼွင်ႉဢေႇပီႈၼေႃႈ သူၵေႃႈၶိုၼ်းလၵ်းၶိုၼ်းသွင် ၼႂ်းၵႃႈပၢၼ်ၼွင်ႉဢေႇ ပၢၼ်မိူဝ်ႈလႆႈတွင်းၽေႃႇ ၽၢႆႇၼႂ်းႁဝ်းပီႈၸွမ် လွၼ်ႉၸွမ်လႄႈ ၸူဝ်ႈၼွင်ႉပၢႆလႆႈပွင်ၽေႃႇ ၽၢႆႇၼႂ်းႁဝ်းပီႈၸွမ် လွၼ်ႉၸွမ်လႄႈ ၼႆ။ သင်ဝႃႈၼႆၼေႃႈ ဝၼ်းပီႈၼေႃႈ ဝၼ်းၼေႃႈ ပီႈႁၢမ်းလွႆမႃးထိုင်ၼႂ်းပွႆးၼေႃႈ ပီႈႁိုဝ်လႅၼ် ပီႈတီႈတိုၵ်ႉဢဝ်လမ်းၶႅၼ်ၶမ်းၵဝ်ႇ သွင်တီႈၼႂ်းတမ်းဢဝ်လွႆးလွႆး ၼွင်ႉဢၼ်ပီႈသမ်ႉမႃးယၢၼ်တဵမ်ၼႂ်းပွႆးၵိုၼ်းၵိုၼ်း ပီႈႁတ်းၸူးၼႆႉ ဢမ်ႇဝႃႈၸဵမ်ဝၼ်းၵူၼ်းၶိုၼ်းၵေႃႈ ႁဝ်းဢမ်ႇဢၢၼ်းၸၢင်ႈဢၢၼ်းၸၢင်ႈၼေႃႈ။ ၼွင်ႉဢိူၺ်း ပေႃးၼွင်ႉဝႃႈလႄႈပီႈ တူၺ်းဝၼ်းၵၢၼ်ႁၢမ်း ပဝ်ႇမဝ်ႇမီး တီႈၶိုၵ်ႉၶႃႈ ၶိုၵ်ႉၶႃႈ တၢမ်ႇယၢဝ်းသႅင်ၼႆႉ ပီႈၼွင်ႉမၼ်း ၽိတ်းသဵၼ်ႈၽိတ်းၼၢမ်ႇ ႁဝ်းပီႈၶႃႈၼွင်ႉၼႆႉၵေႃႈ ပေႃးလႆႈပၼ်ပီႈႁဝ်းၸႅင်ႈလႅင်း လွင်ႈႁၵ်ႉလွင်ႈပႅင်း တွၼ်ႈႁႃပီႈလႄႈၼွင်ႉၼၢင်း ဝႃႈယႃႇပၼ်ႁႂ်ႈမၼ်းလွႆး။ ၼႆယဝ်ႉၼေႃႈ မိူဝ်ႈၵႆႈၼေႃႈ ပီႈမွၵ်ႇၵႃႈၶႆႈ တီႈၼႆႈၼေႃႈ ပီႈၸဝ်ႈ ပီႈၵေႃႈတွင်းထွမ်ႇယိင်းယိင်းဢႃႈ ၽွင်းဢၼ်လိုမ်းၸိုင် ၸဝ်ႈယႂ်ႇ ပေႃႈမႂ်ႇပေႃႈလၢတ်ႈငၢႆႈၸႂ်ၽေး လုၵ်ႈၼႆႉၵူၼ်းၵုသူဝ်ႇယႂ်ႇ ပီႈၸႂ်သူၺ်ႇႁဝ်းၵေႃႈလွမ်တွင်း။ ၵမ်းဝႃႈ ဢၼ်ၶမ်ႈၶိုၼ်းၼႆႉမႃး လႆႈႁၼ်ၼႃႈသေလႄႈ ၼၢင်းၼွင်ႉႁဝ်း တုၵ်ႉႁၢမ်းလွတ်ႈ ၶမ်ႈၼွင်ႉၽႅဝ်ႁၼ်မႃး တီႈပွႆးတီႈလၢပ်ႈ ပီႈႁဝ်းၵတ်းမႃး ႁွင်ႉၵၢၼ်သွင် ၵေႃႈၵၼ်ၵေႃႈၵမ်းၼႆႉ ၶမ်ႈႁႂ်ႈပဵၼ်ႁႂ်ႈၶိုၼ်း ၺႃးၶိုၼ်း ယၢမ်း ၼွၼ်းဝၢၼ် တေၽွမ်ႉႁႂ်ႈပီႈသိုၵ်း ၼႂ်းၼၼ်ႉၶႃႈၵေႃႈ မၢင်တီႈႁၵ်ႉၸႂ် တီႈသႂ်ႇ သမ်ႇလပ်ႉၸိုဝ်ႈပီႈႁဝ်းၶႃႈ ၼႂ်းၶၼႃႇတီႈ သင်ဝႃႈၼႆယဝ်ႉ ၼွင်ႉၼႄႇ ၼွင်ႉၼႄႇ ဢၼ်ပီႈႁွင်ႉဢဝ်ၼွင်ႉၵၼ် ၶိုၼ်ႈၸွမ်းလွႆၸွမ်းၵွၼ်ႇ ၼွင်ႉဢၼ်ပီႈဢဝ်ၸွမ်းၼမ်ႉၸႂ် ၼွင်ႉဢၼ်ပီႈတေၸႂ်ႉတေၸွမ်းတေဝႆႈ ၸွင်ႇၼွင်ႉတေႁိူဝ်းၼႂ်းၸႂ်မုၼ်းမုၼ်း ၸွင်ႇၼွင်ႉတေႁူၼ်လင်ၼႂ်းၸၢတ်ႈပၢၼ်ႁဵတ်းတူၼ်ႈ ၶႃႈမၼ်းၼူၼ်းၼူၼ်းၶိုၼ်းလႄႈ။ ထမ်ႇမၼေႃႇ ယိုဝ်းပီႈၼေႃႈ ႁဝ်းတီႈဝႆႉတၢင်းလွင်ႈၽီလႄႈၼေႃႈ လွင်ႈလႂ် ပီႈႁဝ်းၶဝ်ၵွႆးၶမ်ႈၶိုၼ်းၼႆႉ ဢၼ်ႁဝ်းဢဝ်ၼွင်ႉပဵၼ်ၼႃႈႁေႃၼႃႈႁိူၼ်းၼႃႈယေး ႁဝ်းဢဝ်ၼွင်ႉပဵၼ်ၼႃႈႁေႃၼႃႈႁိူၼ်းၼႃႈယေး ႁဝ်းဢဝ်ၼွင်ႉလူၼ်ႉပီႈပဵၼ်လုၵ်ႈမေးမႃးယႃႉ ပီႈႁဝ်းၸဝ်ႈႁႆႈၸဝ်ႈၼၢၼ်း မွင်ဢဝ်ပႂ်ႉတဵမ်မႃးသိုဝ်ႉ။ လိူၼ်ၼႃႈလီၼေႃႈ ယေးပီႈၼႃႈ ပေႃးဝႃႈတေဢဝ်ဢၼ်ႁူမ်ႈႁွမ်းၽွမ်ႉၸွမ်းပီႈလဝ်ႈ မိူၼ်ပီႈသၢဝ်တီႈၼႂ်းမုၵ်ႉၵွၼ်ႇ ၵၢမ်ႇလုၼ်ႈ ၵူၼ်းဝႃႈ ၶႃႈၼေႃႈ ပေႃးဝႃႈသူၼွင်ႉဢၼ်ယုမ်ႇၸႂ်ပီႈႁဝ်းတႄႉ ဢၼ်ပီႈၸႂ်ပီႈၶေႃ ၶႂ်ႈႁဵတ်းထႅင်ႈပွႆႇသွင် မိူၼ်ၸဵမ်ၵေႃႉၵူၼ်းထဝ်ႈ ၸဵမ်မႄႈၵူၼ်းထဝ်ႈ ႁဝ်းၵေႃႈတူၵ်းပၢၵ်ႇဢဝ်ဝႃႈ တူၺ်းလိူၵ်ႈဝၼ်းလီ သူၼေႃႈ သူၼေႃႈ။ သင်ဝႃႈၼႆယဝ်ႉၼွင်ႉဢိူၺ်း ႁဝ်းၵေႃႈၵိုင်ႇတၢၼ်ႇပီႈလႄႈၼွင်ႉ ပႆႇမႃးၶၢဝ်းတၢင်းလၢႆပီလၢႆလိူၼ် မိူၼ်ဝၼ်းဢၼ်ႁဝ်းထူပ်းႁၼ်ၼေႃႈ မိူဝ်ႈၼႆႉပီႈၸဝ်ႈၸဵၼ်းၸႃး ယွၼ်းပႃးၽူႈၵူၼ်းထဝ်ႈငဝ်း ႁိူဝ်ႈငႅၼ်ႇထွႆ ဢေႃႈ ၼေႃႈ ပေႃးဝႃႈဢၼ်ၶႂ်ႈဢဝ်ပီႈ ၵေႃႈၶႅပ်ႇၶႃႈၽၢႆႇႁူဝ် ၸွင်ႇယႂ်ႇသဵင်ၼွင်ႉယိင်း ႁဝ်းလူဝ်ႇလွမ်ၼၵ်းတူၺ်း ပီႈဝႃႈယႃႇႁႂ်ႈမၼ်းၶီၼေႃႈ။ ပီၼႆႉႁႃႉ ပီၼွင်ႉထူပ်းၵၼ်ယဝ်ႉ ပီႁႂ်ႈယၢၼ်လႄႈၼေႃႈ ႁႂ်ႈၵၢင် ႁႂ်ႈႁၵ်ႉ ပီၼွင်ႉၵေႃႈလႆႈပဵၼ်ၵေႃႇသၢင်ႈ လုၵ်ႈသၢင်ႈ ႁူမ်ႈႁိူၼ်းႁူမ်ႈယေး ပီဢဝ်တီႈသဵၼ်ႈၼႆႉ လွင်ႈတၢင်းၸၢတ်ႈပၢၼ်ၵႂၢင်ႈ ႁဝ်းႁၵ်ႉသူၼွင်ႉ ပေႃးတၢၼ်ႇၼႂ်းၵႄႈၵၢင် မိူဝ်ႈၼႆႉၼွင်ႉ ပေႃးဢၼ်ပီႈမႃးႁၵ်ႉၼွင်ႉတိၵ်းတိၵ်း ပေႃးဢၼ်ပီႈဢမ်ႇပီႈၸႂ်ႁၵ်ႉၼွင်ႉ ၶႄႉၶႄႉ ၶႄႉၶႄႉ တၢမ်ယႃႈလဝ်ႈၼူမ်မႃး ပီႈဢမ်ႇယုမ်ႇၸႂ်ၼွင်ႉ ဢၼ်ႁၵ်ႉတေႃႇၸူဝ်ႈတေႃႇၸၢတ်ႈ တၢင်းႁၵ်ႉတၢင်းၵဵတ်ႇႁဝ်း ပီႈတႆး ထိူၼ်ႇႁိုဝ်ထူပ်း ဢေႃႈ ၼေႃႈ ၼႂ်းလိူတ်ႈဢူၵ်းႁၵ်ႉႁဝ်း ဢၢင်ႈမိူဝ်းႁွင်ႉဢဝ်ၼွင်ႉလဝ်ႈ တီႈပွင်ႇႁူမ်ႈတဵမ်ၼႃႈႁေႃၼႃႈႁိူၼ်းၼႃႈယေး ၼွင်ႉဢေႇ ပီႈယႃႇႁႂ်ႈမၼ်းလႆႈၶွင် သႂ်ႇပီႈမွင်းၶႂ်ႈပဵၼ်ၵေႃႉၵဵပ်းတၢင်းၽႂ်ႁွင်ႇ ၼူၼ်းၼႂ်းတဵမ်မိူဝ်ႈႁဝ်းၸႃႉထူပ်းၵၼ်မႃး သႂ်ႇပီႈမွင်းၶႂ်ႈပဵၼ်ၵေႃႉၵဵပ်းတၢင်းၽႂ်ႁွင်ႇ သူၼႂ်းတဵမ်မိူဝ်ႈဝၼ်းတွၼ်ႈႁဝ်းႁူႉၸၵ်းၵၼ်မႃး။ သင်ဝႃႈၼႆယဝ်ႉၼွင်ႉဢိူၺ်း ဝၼ်းပေႃးထဝ်ႈငဝ်းထဝ်ႈႁဝ်းၶဝ်ၵူၺ်းပၼ်ဝၼ်းလီ ႁႂ်ႈၼႃႇႁႃႉ ပီႈၼွင်ႉၵေႃႈလႆႈယၢၼ်တဵမ်တၢင်းၶီတၢင်းငၢဝ်းၸွမ်း ႁႂ်ႈဢၼ်မူႇပွင်ႁိူၼ်းၽူၺ် ၼွင်ႉဢၼ်ပီႈႁၵ်ႉၵၼ်ၼႆႉ ယႃႇပေႁႂ်ႈမၼ်းမီးၵူၼ်းယွႆႈၵူၼ်းၸင်း မိူဝ်ႈၼႆႉႁႃႉလႄႈ ပေႃးပဵၼ်တၢင်းႁႃ ပီႈၼွင်ႉယူႇႁူမ်ႈပွင်လႄႈတႄႉ ႁၵ်ႉၵၼ်ႁႂ်ႈပေႃးၸႂ်ပေႃးမၼ်းလူး ၶဝ်ႈမႃးပီႈၼွင်ႉ ယႃႇႁႂ်ႈမၼ်းယၢၼ်ၼေႃႈ။ ၵၢၼ်ႁၵ်ႉသူလႄႈၼေႃႈ ႁၵ်ႉႁဝ်း ၵၢၼ်ႁၵ်ႉသူလႄႈၼေႃႈ ႁၵ်ႉႁဝ်း။ ၼွင်ႉလႄႈ ပီႈၼွင်ႉၸိူဝ်းၵေႃႈ လႆႈမိူဝ်းႁူမ်ႈၵူၺ်း ႁႂ်ႈၸိူဝ်းပီႈၸိူဝ်းၼွင်ႉႁဝ်းသၢမ်ၵေႃႉ လႆႈမႃးယၢပ်ႇတူၺ်း တွၼ်ႈႁႃပီႈၼွင်ႉ သၢၼ်ၵေႃႈ မိုဝ်းပီႈလႄႈ ၶၢင်ႈၸႂ်ပီႈဢွၼ်ႇၼွင်ႉၼၢင်း လႄႈၵႃႈၵွႆး။ မိူဝ်ႈၼႆႉ ၼွၼ်းယုၵ်ႉဢဝ်မိုဝ်းဢွၼ်ႇၶႂၢင်ႉၶႂၢင်ႉမႃး ၸွမ်းသေၶမ်းမႃးမွင် လၢၼ်ႉသၢင်ႇလႄႈ ႁၢင်ႈပီႈဝၢၼ်ႈၼွၵ်ႈ မိူဝ်ႈၶဝ်ပွႆးပီႈၼွင်ႉႁဝ်းၶႃႈသေ ၵျေႃႇမူၼ်ႈမူၼ်ႈၸႂ်ၸွႆး။ ၼၢင်းဢိူၺ်း ၸင်ႇႁႂ်ႈပေႃးလႆႈပဵၼ်ၵူႈတူၺ်း ၵူၼ်းၵိၼ်ၶဝ်ႈသဵၼ်ႈၶဝ်ႈသွႆးၵႂႃႇ ၼၢင်းဢိူၺ်း ၸင်ႇႁႂ်ႈပေႃးလႆႈၵုမ်းဝၢၼ်ႈဢုပ်ႇတေႃႇ ၼၢင်းဢိူၺ်း မိုဝ်းသီႇၵိၼ်ႁႃၶဝ်ႈမုၼ်းလႄႈ တၢင်းၵႂႃႇတီႈၶေႃ ၼႂ်းၵေႃႉႁဝ်းႁူမ်ႈၵၼ်လႄႈ မိုဝ်းသီႇၵိၼ်ၶဝ်ႈမုၼ်းလႄႈ တၢင်းၵႂႃႇတီႈၶေႃ ၼႂ်းၵေႃႉႁဝ်းႁူမ်ႈၵၼ်လႄႈ ၼေႃႈ သူၼေႃႈ သူၼေႃႈ။ သင်ဝႃႈမိူဝ်ႈၼႆႉ ပွၼ်ႉလႃႈသူၺ်ႇ ပီႈပဵၼ်ပေႃႈႁိူၼ်းၶႄႇ ၸဝ်ႈၼူၼ်းဢွၼ်ႇၼွင်ႉ တီႈပဵၼ်မေးႁိူၼ်းလဝ်ႈ။ မိူဝ်ႈၼႆႉ ပွၼ်ႉၼွင်ႉပီႈ တေပႆၸွမ်းဢဝ် ၶၢဝ်းတၢင်းၵႆၵႆ ၼွင်ႉပီႈဢိူၺ်း ထူပ်းဢဝ်ၼႂ်းၸႂ်ၼွင်ႉပီႈ ၶိုၼ်းၼႄၶိုၼ်းပီႈ ၼႂ်းၸႂ်ယိင်းဢေႇ ၼွင်ႉၸွင်ႇဢွင်ႇမိူၼ်ပီႈႁဝ်း ၶႂ်ႈၼႄၼွင်ႉလဵၼ်ႈႁွမ်။ ၼွင်ႉသူဝႆႉပၼ်ၼွင်ႉယိင်း ပီႈယွမ်တႅင်သေ လဵၵ်ႉလဵၵ်ႉယွတ်ႈယၢႆး ပီႈႁဝ်းႁွင်ႉပၼ်လဵၼ်ႈၼၢင်းၼႆႉ ၸင်ႇႁႂ်ႈပေႃးလႆႈပဵၼ်မွၵ်ႈတၢင်း ပီႈၸႂ်ပီႈၶေႃး ပီႈပေႃႈယဝ်ႉသေလႄႈ ပဵၼ်ၸုမ်းၼွင်ႉႁဝ်း လႄႈၵၢင်ပွႆး ၼႂ်းၵၢင်ပွႆး။ ၼေႃႈ ၼေႃႈ ၵေႃႈယုမ်ႇလွႆးၵေႃႈမေႃလၢတ်ႈ ႁဝ်းမႃးသူႇၼွင်ႉပဵၼ်မႃးယႃႈလုၵ်ႈမေး ၼွင်ႉဢဵတ်းလႄႈဢွၼ်ႇၼႃႈလုၵ်ႈၶဵၼ် ၸၼ်ႉလႆႈၽၢၼ် ၼႂ်းဝၼ်းၼႆႉၵေႃႈ ႁဝ်းပီႈၸူမ်းမႃးၸူမ်း မႅၼ်ႈလူင်ပီႈၵူၼ်းလႆႈလူၺ်ႈ ႁၵ်ႉမိူၼ်ၼွင်ႉဢမ်ႇၵိၼ်ပဵင်း ႁူၺ်ႈပဵင်းလွႆ ႁၵ်ႉမိူၼ်ၼွင်ႉဢမ်ႇဢေႇ ႁၵ်ႉပဵင်း ႁူၺ်ႈပဵင်းလွႆ။ ၼွင်ႉယိင်းဢိူၺ်း ၼွင်ႉပီႈတႄႉ ၸွမ်းၼင်ႇဢၼ်ပီႈလႆႈမႃးထူပ်းမႃး လႆႈၶိုၼ်းႁူပ်ႉထူပ်းၵၼ်ၼႆႉ ပီႈတႄႉ ဢမ်ႇၶႂ်ႈၶႂ်ႈတၢၼ်း ၶဝ်ၵေႃႈလႆႈပဵၼ်ပေႃႈသၢင်ႇမႄႈသၢင်ႇ မူၼ်ႈဝၼ်းၸွမ်းၵၼ်ၼၼ်ႉၼႆ သွင်ၼွင်ႉၶႂ်ႈလၢတ်ႈထႅင်ႈႁေ ၼွင်ႉယိင်းဢိူၺ်း။ ဢေႃႈၶႃႈ မီးၸႂ်လႃႈသူၼႆႉ လွင်ႈတၢင်းႁၵ်ႉဢၼ်ႁဝ်းသွင်ၵေႃႉပီႈလႄႈၼွင်ႉၼႆႉၼႆႉ တွၼ်ႈၼိုင်ႈတႄႉ ၽၢတ်ႇယၢၼ်ၵၼ်ႁိုင် 3 ပီပၢႆ ပေႃးၶႂ်ႈလိူဝ်ပႅတ်ႈယဝ်ႉၼႆ ပီႈဢိူၺ်း ၼႆ တွၼ်ႈတႃႇပီႈၼႆႉ ၸဝ်ႈသြႃႇတေႃႇၶဝ်ၼႆႉ တင်းၸဝ်ႈတႃႇၼလူင်ႁဝ်းၶဝ်သေၼႆႉ ႁဵတ်းသၢင်ႈပၢင်ပွႆး ပွႆးသၢင်ႈလွင်းသူင်ႇၼႆႉ ၸင်ႇလႆႈသုင်ၸၼ်ဢဝ်ႁႃးပီႈလႄႈၼွင်ႉ လႆႈမႃးႁူပ်ႉမႃးထူပ်းၵၼ်ၼႆႉ ပီႈၵေႃႈလဵၼ်ႈသၢင်ႈ တၢင်းၵေႃႈၼွင်ႉ ၼွင်ႉၵေႃႈတေႃႇၼႆႉ ၸင်ႇလႆႈမႃးလေႃးၵၼ်ၼၼ်ႉၼႃႇ ပီႈဢိူၺ်း ၼႆ ၼင်ႇႁိုဝ်တေဢမ်ႇလႆႈၽၢတ်ႇလႆႈယၢၼ်ၵၼ်ၼၼ်ႉၼႆႉ ၼွင်ႉမီးၶေႃႈသူပ်းသႂ်ႇၵႂၢမ်းမၼ်း ၽွႆးမၢၵ်ႇၽၢၵ်ႇပၼ်ပီႈၼႆႉ ပႂ်ႉထွမ်ႇပႂ်ႉငိၼ်းၶႃႈၼႃႈ။ ၼွင်ႉယိင်းဢိူၺ်း။ ၵေႃႈလႆႈဢွၼ် ပီႈၼွင်ႉႁဝ်း လႆႈယူႇလႆႈတၢၼ်း မိူၼ်ၼင်ႇ ပေႃႈသၢင်ႇမႄႈသၢင်ႇ ၸဝ်ႈတႃႇၼ ၸဝ်ႈလိၵ်ႈၸဝ်ႈႁဝ်းၶဝ်ၼၼ်ႉၼႃႇ ၼွင်ႉဢိူၺ်း။ ၸႂ်လႃႈၼႃႇ။ တႃႇဝႃႈပီႈႁၵ်ႉၵၼ်ယဝ်ႉလႄႈ တေလႆႈဝႃႈ ၽႃႈဝၢင်းၵၼ်ၼွင်ႉသေ ၽႃႈဝၢင်းၵၼ်မိူင်းၼႆႉလႄႈ တေႁဵတ်းၼႃႇၼွင်ႉၼႃႇ။ တူဝ်ပီႈၵေႃႈ ႁဵတ်းၼႃႈသေၵႄႈၼႃႈၵၢၼ်ပၢႆးမိူင်း ဢၢႆႈပေႃးႁိူင်းၸဵမ်ၵႆၼေႃႈ ပီႈတႃသႂ်သၼ်ႇ ယႃႇပေမႃးယႃႉပီႈႁဝ်း ၵေႃႈသမ်ႉပီႈၼၼ်ႉပီႈ ႁႂ်ႈပဵၼ်လုၵ်ႈမေးပီႈႁဝ်း ၵေႃႈမၢင်ၵေႃႉသႂ်ယူႇတႃႇသေႇ ဢၵၢၼ်ပီႈသူပီႈၵေႃႈလႄႈ ပီႈမႄႈလႄႈမႃး ၵေႃႈၵႂၢမ်းၼေႃႈယၢမ်းသၼ်ႇသူၼႃႈၵၢၼ်ၼႆႉ။ သင်ဝႃႈၼႆတႄႉ ၶႃႈမႃးသင်ႇ ၼႃႈပၢင်သႆႈ ၵူၺ်းပဵၼ်ပီႈၼႃႈၼွင်ႉသၢဝ်လူင်လႄႈ ပေႃးၼၼ်ၼႃႇ ဢၼ်ၼႃႇၼွင်ႉယိင်းၼႃႇ ပီႈတေသင်ႇၸိူဝ်းဝႃႈ ပီႈယႃႇၼႃႇ ပီႈၼႆႉ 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 လႄႈၵေႃႈ ပီႈႁဝ်း တၢၼ်ႇလီမိူဝ်း ယင်းပီႈလီမိူဝ်း။ ႁဵတ်းပဵၼ်ၵွႆးယူႇၵွႆးတၢၼ်း ႁႂ်ႈပီႈၼွင်ႉၶဝ်မႃးႁူပ်ႉထူပ်းၵၼ်ၼၼ်ႉၼႃႇ။ ဢေႃႈ ၸႂ်ႈတီႈၶႃႈ ပီႈၸၢႆးလၢဝ်သူၺ်ၼေႃႈ။ လွင်ႈတၢင်းႁၵ်ႉႁဝ်းသွင်ၵေႃႉပီႈလႄႈၼွင်ႉၼႆႉၵေႃႈ ထိုင်တီႈယွတ်ႈႁွတ်ႈတီႈပၢႆယဝ်ႉၼႄႇ။ ဢၼ်မီးၸဝ်ႈတႃႇၼလူင်ႁဝ်းၶႃႈ လႆႈၽၢၵ်ႇတွၼ်ႈယွၼ်းၵႂၢမ်းမႃးထိုင်ႁႃပီႈၼွင်ႉၼၼ်ႉၼႆၵေႃႈ ႁႂ်ႈမီးတၢင်းၵိၼ်ၼမ်ႉၸႂ်ပၼ်သေၵမ်းၼႄႇ။ သင်ဝႃႈၶႃႈႁဝ်းၼွင်ႉယိင်းၼူၼ်းၶမ်း ၵေႃႈသင်ၶိုၼ်းၵေႃႈ တႃႇတၢင်းလၢတ်ႈၵေႃႈ ၵျၢင်ႉၼႆသေတႃႉၵေႃႈ သင်ၸိူဝ်ႉဝႃႈ လၢတ်ႈၵႂႃႇလႄႈ ဢမ်ႇၸိုဝ်ႈဢမ်ႇၸႂ်ႈလႄႈ မီးတီႈၽိတ်းတီႈပိူင်ႈၼႆၵေႃႈ ပွႆႇဝၢင်းၶႂၢင်းပၼ်ႁႃပီႈၼွင်ႉ ယႂ်ႇၼမ်ၼမ်သေၵမ်းၼႄႇ။ တီႈတၢင်းၵိၼ်ၼမ်ႉႁၼ်ၸႂ်ပၼ်သေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ပီႈၼွင်ႉႁဝ်းၶဝ်သေ။